ၵႂႃႇလႄႇၵၢတ်ႇၵမ်းၼိုင်ႈ ၽိူင်ႈမႃးၸပ်းသႃႉလူတ်ႉတင်းၼမ်။ ပႃႈၸဝ်ႈၶွင်လူတ်ႉၶိူင်ႈ ဢႃႇယု 56 ပီ လၢတ်ႈၼႄဝႃႈ ၶီႇလူတ်ႉၶိူင်ႈ လုၵ်ႉတီႈႁိူၼ်းမႃးသိုဝ်ႉၶွင်တီႈၵၢတ်ႇ မႃးၵိုတ်းလူတ်ႉၶိူင်ႈသေ ၶဝ်ႈၵႂႃႇသိုဝ်ႉၶွင် ဢမ်ႇထိုင် 5 ၼႃးထီး ၽိူဝ်ႇဝႃႈဢွၵ်ႇမႃး တေဢဝ်ၶွင်သႂ်ႇသႃႉလူတ်ႉ သမ်ႉပေႃးလႆႈႁၼ်ၽိုင်ႈတင်းၼမ်မႃးယူႇယဝ်ႉ။ ဝၢႆးသေၼၼ်ႉ မၼ်းၵေႃႈယွၼ်းတၢင်းၸွႆႈထႅမ်တီႈပိူၼ်ႈ ႁႂ်ႈပိူၼ်ႈဢဝ်ၵႂၼ်းၾႆး လိုဝ်ႈၽိုင်ႈၸိူဝ်းၼၼ်ႉၵႂႃႇၼႆယူႇ။ ၵွၼ်ႇၽိုင်ႈၸိူဝ်းၼၼ်ႉ တေဝိၼ်ပၢႆႈၵႂႃႇမူတ်း ၵမ်ႈၽွင်ႈၵေႃႈ ၺႃးၽိုင်ႈၸီႈ သွင်ထိုင်သၢမ်တူဝ်ယူႇၼႆယဝ်ႉ။ မၢင်ၵေႃႉတီႈၼႂ်းၵၢတ်ႇၼၼ်ႉဝႃႈ လူတ်ႉၶိူင်ႈၵိုတ်းဝႆႉ မီးပဵၼ်လၢႆလမ်း သမ်ႉဢမ်ႇမႃးၸပ်း လိူၵ်ႈလိူၵ်ႈသမ်ႉမႃးၸပ်းဢဝ်လူတ်ႉၶိူင်ႈလမ်းၼႆႉ ၶႄႉတေပၼ်သူးပၼ်လၢပ်ႈယူႇၼႆယူႇ။ ၶဝ်ၸိူဝ်းၼၼ်ႉၵေႃႈ ဢွၼ်ၵၼ်ၵႂႃႇတူၺ်းပၢႆႉလူတ်ႉၶိူင်ႈလမ်းၼႆႉ။ ပၢႆႉလူတ်ႉၶိူင်ႈလမ်းၼႆႉပဵၼ် 384 ဢႃႇယုပႃႈၸဝ်ႈၶွင်လူတ်ႉသမ်ႉ 56 ပီ ပႃႈၼႆႉသမ်ႉယူႇမၢႆႁိူၼ်း 18 မူႇ 2 ၼႆယဝ်ႉ။ ၽႂ်ၸႂ်မီးၵေႃႈ ၸၢမ်းတူၺ်းၵၼ်ၶႃႈၼေႃႈ။ ပၢႆႉၼႆႉ တူဝ် 10 ဝၢတ်ႇ ယူႇၸၢင်ႈမၢၼ်ႇယူႇ။